မႂ်ႇသုင်ၶႃႈ ဝၢႆးသေတွၼ်ႈပူၼ်ႉၵႂႃႇၼၼ်ႉၶႃႈၼေႃႈ ၶႃႈႁဝ်းၼႆႉၵေႃႈလႆႈႁဵတ်းၼႄလၢႆးၼေႃႈ ႁႂ်ႈၼႃႈလိူင် တၢင်းသုင်ၼႆႉ တဵမ်သဵင်ႈဢႃႈၼႃႇ။ ၵမ်းၼႆႉ မၼ်းလႆႈၵိုတ်းယူႇ တႅဝ်းသုင် တႅဝ်းထၢပ်ႈသၢမ်ၼႆႉၼေႃႈ ပႆႇတဵမ်လီဝႃႈၼႆၶႃႈ။ ၵမ်းၼႆႉ ႁဝ်းလႆႈမႃးဢွၼ်ၵၼ်ၵွႆၶိုၼ်း ၵိၼ်ၶိုၼ်းၸဵင်ႈၸဵင်ႈ ၼင်ႇႁိုဝ်သီမၼ်းတေပဵၼ်သီလဵဝ်ၵၼ်မူတ်းၼေႃႈ ၼႃႈလႂ်ၼႃႈၼၼ်ႉဝႃႈၼႆၶႃႈ။ ဢွၼ်တၢင်းသုတ်းတေလႆႈႁဵတ်း မိူၼ်ၸိူင်ႉႁၢင်ႈၵႂႃႇမၢၵ်ႇၵုင်ႇၵွၼ်ႇၼႆႉၼႃႇ ၼႆႉ ၼႆႉပဵၼ်သွင်ငၢမ်းႁႂ်ႈၼႆႉ မိူၼ်ၸိူင်ႉၵႂႃႇမၢၵ်ႇၵုင်ႇၵွၼ်ႇၼၼ်ႉ ၵူၺ်းၼႃႇတေလႆႈႁဵတ်းတင်းသီႇၽၢႆႇ ဢၼ်ၼႆႉမၼ်းမီးဝႆႉၽၢႆႇလဵဝ်ၵူၺ်း။ သင်ဝႃႈၸိူဝ်းဝႃႈမၼ်းပႆႇမီးၼႆၵေႃႈ ပႆႇမီးၵႂႃႇမၢၵ်ႇၵုင်ႇၵွၼ်ႇၸဵင်ႈၼႆၵေႃႈ ဢဝ်ၸဵင်ႈလႂ်ၵေႃႈလႆႈၶႃႈၼႃႇ ဝၢႆႇၼႃႈၶၢဝ်ၼႆႉ မႃးၸူးတူဝ်ၼေႃႈ။ ပေႃးမၼ်းမီးၼႃႈၵႂႃႇမၢၵ်ႇၵုင်ႇၵွၼ်ႇ ဢၼ်ၼၼ်ႉ သီသိုဝ်ႈၵၼ်ၸိူင်ႉၼႆဢႃႈ ၵူႈလႂ်ၵေႃႈလႆႈၼေႃႈ။ ဢဝ်ဝႆႉၽၢႆႇၵႂၢင်ႈၶႂႃ လႄႈၵေႃႈ ဢၼ်ၶၢဝ် ဢၼ်ဝၢႆႇၼႃႈၶၢဝ်ၼႆႉ မႃးၸူးတူဝ်ၵေႃႈ တွင်းဝႆႉၸိူင်ႉသုတ်းၶႃႈၼႃႇ။ တေလႆႈတွင်းဝႆႉၸိူင်ႉၼႆ ၶိုၼ်ႈ ၶိုၼ်ႈ တႅမ်ႇ တႅမ်ႇ ၶိုၼ်ႈ ၵႂႃႇ လူင်း တႅမ်ႇ တႅမ်ႇ ၶိုၼ်ႈ သၢႆႉ ၶိုၼ်ႈ တေႁၼ်ဝႃႈ ၽၢႆႇသုင်မၼ်းၼႆႉ သီပဵၼ်ႁၢင်ႈၵႂႃႇမၢၵ်ႇၵုင်ႇၵွၼ်ႇ ၸေးယဝ်ႉၶႃႈၼႃႇ။ လႄႈၵေႃႈ လိမ်ႇႁႂ်ႈသီၵၼ်သိုဝ်ႈၵၼ်ၼႆႉ ၼႆႉ ၸေးၵူႈၼႃႈၼႃႇ။ ယဝ်ႉၵေႃႈ လိူပ်ႈလိုၼ်းသုတ်းထႅင်ႈၵမ်းၼိုင်ႈၼေႃႈ။ သင်ၸိူဝ်ႉဝႃႈ ႁဵတ်းလႆႈၸိူင်ႉၼႆယဝ်ႉၼႆ လၢႆးၵိၼ်ထႅင်ႈၵမ်းၼိုင်ႈ တေလႆႈႁဵတ်းသီတဵမ်ဝႆႉ မီးဝႆႉၽၢၵ်ႇၼိုင်ႈၵွၼ်ႇ။ လၢႆးႁဵတ်းမၼ်းၼႆႉၵေႃႈ ယၢပ်ႇၶႃႈ။ သီလႂ်သီၼိုင်ႈၼႆႉၼႃႇ တဵမ်ၽၢၵ်ႇၼိုင်ႈ ႁႂ်ႈလႆႈမီးသီၵႂႃႇမၢၵ်ႇၵုင်ႇၵွၼ်ႇ သၢမ်ၽၢၵ်ႇဝႃႈၼႆ။ ဢဝ်ၼႃႈလိူင်ဝႆႉတၢင်းသုင် ၼႃႈၶၢဝ်ဝႆႉတႅမ်ႈတႅမ်ႈၼင်ႇၵဝ်ႇဢႃႈ။ ၵမ်းၼႆႉၵေႃႈ လိမ်ႇၶိုၼ်ႈၼိုင်ႈၵမ်းၶႃႈၼႃႇ။ ၵၼ်တေႃႇၶႃႈ မၼ်းလိုမ်းလၢတ်ႈၽဵၼ်ႈ လိမ်ႇတူၺ်း ဢူဝ်ႇၶေႇ ၼင်ႇၼၼ်ၵေႃႈလႆႈ။ ယဝ်ႉၵေႃႈ မႃးလိမ်ႇၸိူင်ႉၼႆၼႃႇ ၶိုၼ်ႈ ၶိုၼ်ႈ ၵႂႃႇ လိမ်ႇတၢင်းလင် ၵမ်းၼိုင်ႈ တၢင်းၼႃႈၵမ်းၼိုင်ႈ ၽၢႆႇၶႂႃ သွင်ၵမ်း လိမ်ႇပဵၼ်ႇၶိုၼ်း တၢင်းလင် ပဵၼ်ႇၶိုၼ်းတၢင်းၼႃႈ ၽုၼ်ၽၢႆႇၶႂႃၵေႃႈ လိုမ်းၽုၼ်ၽၢႆႇၶႂႃ လႄႈၵေႃႈ ၶိုၼ်ႈၵႂႃႇသွင်ၵမ်း တေႁၼ်ဝႃႈ မီးသီတဵမ်ဝႆႉၽၢၵ်ႇၼေႃႈၼႃႇ ၼႆႉ ဢၼ်ၼႆႉလႆႈလႅင်မႃး ၵူၺ်းၵႃႈသွင်ဢၼ်ၼႆႉပႆႇတဵမ် တိုၵ်ႉပဵၼ်ၵႂၢမ်း ၵႂၢမ်းၵုင်ႇၵွၼ်ႇယူႇ။ ၵမ်းလိုၼ်းသုတ်းၼႆႉၵေႃႈ ဢဝ်ၽၢႆႇတီႈမၼ်းတဵမ်ၼႆႉ ဝႆႉၽၢႆႇသၢႆႉ ပေႃးဝႆႉၽၢႆႇသၢႆႉယဝ်ႉၵေႃႈ ဝႃႈၸိူင်ႉၼႆ လိမ်ႇတူၺ်း သင်ဝႃႈပေႃးႁဝ်းလိမ်ႇယဝ်ႉၼႆ ၵႅၼ်ႇၼႆႉ မႃးဢူမ်ၵၼ် တေလႆႈမႃးသိုဝ်ႈၵၼ်ၼေႃႈ။ ၵူၺ်းၵႃႈမၼ်းမႅၼ်ႈဢၼ်ၼၼ်ႉ လိမ်ႇၽၢႆႇသၢႆႉ မႃးမႅၼ်ႈၵၼ်။ သင်ႁဝ်းလိမ်ႇၽၢႆႇၶႂႃ ဢူဝ်ႇၶေႇ ၵႅၼ်ႇသီၼႆႉသိုဝ်ႈၵၼ်ၼႃႇ ဢၼ်ၼႆႉဢူဝ်ႇၶေႇၼႃႇ ၽွမ်ႉမႃးၼေႃႈ။ ၸွင်ႇသုတ်းၸိူင်ႉလၢႆးမိူဝ်ႈၵႆႈၶိုၼ်းၵဝ်ႇၼႃႇ။ မိူဝ်ႈၵႆႈႁဝ်းမုၼ်ၽၢႆႇၼႆႉၼေႃႈ မုၼ်ၽၢႆႇၼႆႉ ဢူဝ်ႇၶေႇ ၶိုၼ်ႈ ၶိုၼ်ႈ ၵႂႃႇ တၢင်းလင် ၸွမ်းၶဵမ်ၼႃႇလီႇ တၢင်းၼႃႈၸွမ်းၶဵမ်ၼႃႇလီႇ ၵႂႃႇသွင်ၵမ်း ႁူၼ်ၶိုၼ်းလင် ႁူၼ်ၶိုၼ်းၼႃႈ မိူဝ်ႈၵႆႈမုၼ်ၽၢႆႇၶႂႃၼေႃႈ ၵေႃႈၶိုၼ်ႈသွင်ၵမ်း ၼႆႉၶႃႈ လၢႆးၵွႆမၼ်း တေႁၼ်ဝႃႈ သီမၼ်းလႆႈတဵမ်ၵူႈသီယဝ်ႉၼႃႇ။ ၸၢမ်းလဵၼ်ႈၸၢမ်းႁဵတ်းၵၼ်တူၺ်းၶႃႈ။ မႂ်ႇသုင်ၶႃႈ။